မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈထီႉ 9 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၼႆႉၵေႃႈ ႁူပ်ႉထူပ်းႁၼ်ၵွၼ်ႈၼိဝ်ႉၼႂ်းတႆ ၽူႈၸၢႆးၵေႃႉၼိုင်ႈ တင်းၼမ်တင်းလၢႆၼႆၶႃႈၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 9 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 55 ပီ မၼ်းၸၢႆးဢမ်ႇယူႇလီ တွင်ႉၸဵပ်းႁႅင်းၼႃႇၼႆသေၵေႃႈ လႆႈၵႂႃႇႁႃမေႃယႃ တီႈႁူင်းယႃတီႈၼိုင်ႈ တီႈဝဵင်းၸိူဝ်ႉၸဵင်ႇ ၸိုင်ႈမိူင်းၶႄႇ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်းသေၵေႃႈ လႆႈ CT သၵႅၼ်ႇတူၺ်းၵေႃႈ ႁူပ်ႉထူပ်းႁၼ်ၵွၼ်ႈၼိဝ်ႉတီႈတႆၾၢႆႇတၢင်းသၢႆႉၼႆႉ ၼမ်တႄႉၼမ်ဝႃႈႁဵတ်းၼႆၶႃႈဢေႃႈ။ ၵမ်းၼၼ်ႉ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈဢဝ်ၶၢဝ်းယၢမ်းမွၵ်ႈ 2 ၸူဝ်ႈမူင်းပၢႆၼႆႉၶႃႈ ၽႃႇတတ်းဢဝ်ၵွၼ်ႈၼိဝ်ႉၼၼ်ႉဢွၵ်ႇမႃး။ ၽိူဝ်ႇဝႃႈမႃးၼပ်ႉတူၺ်းၼႆႉၵေႃႈ တင်းမူတ်းၼႆႉ တေမီးယူႇ 420 ၵွၼ်ႈၼႆၶႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လၢတ်ႈဝႃႈ ဢမ်ႇတွၼ်ႉယၢမ်ႈႁၼ်ၵူၼ်းပဵၼ် ဢၼ်မီးၵွၼ်ႈၼိဝ်ႉၸိူင်ႉၼႆ ၼမ်ပေႃးတၢၼ်ႇၼႆႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်ၸိူင်ႉၼႆၼႆႉတႄႉၵေႃႈ ၽူႈၸၢႆးၵေႃႉၼႆႉၼႆႉ ၶဝ်လႆႈၸႂ်ၵိၼ်ထူဝ်ႇၽူးၼႃႇၼႆၶႃႈဝႃႈၼေႃႈ။ ထူဝ်ႇၽူးၼႆႉ မၼ်းၵေႃႈတေမီးလၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ။ လႅပ်ႈတေပႃးၸဵမ်ထူဝ်ႇၽူးယဵၼ်ဝႃႈႁင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵိၼ်ၼႆႉတႄႉၵေႃႈ ၶႂ်ႈဝႃႈၵူႈဝၼ်းႁေလႄႈ မၼ်းၸၢႆးၼႆႉသမ်ႉၵိၼ်ၼမ်ႉဢေႇၼႆၶႃႈဢေႃႈ။ ထိုင်တီႈႁဵတ်းႁႂ်ႈသၢၼ်ၶႅလ်ႇသီႇယမ်ႇ သၼ်ႇၾဵတ်ႉၶဝ်ႁဵတ်းၼႆ မၼ်းၸူႉတုမ်ၵၼ်ဝႆႉၶၢဝ်းႁိုင်ႁေလႄႈ ထိုင်တီႈပဵၼ်မႃးၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉၶႃႈၼေႃႈ สำรวจโลก ၼႆၶႃႈၼေႃႈ လႆႈတၢင်ႇဝႆႉႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဝူၼ်ႉဝႃႈမၼ်းဢမ်ႇၸႂ်ႈလွင်ႈၵႆတူဝ်ၶႃႈၼႃႇ။ တၢင်းမိူင်းႁဝ်းၼႆႉ တေႁွင်ႉဝႃႈတၢင်းပဵၼ်လီႉၼႆ ၸွင်ႇမႅၼ်ႈၶႃႈ။ မိူဝ်ႈပူၼ်ႉမႃးဢမ်ႇပေႃးႁိုင်ၼႆႉ ၶႃႈလႆႈငိၼ်းၽႂ်လၢတ်ႈၵေႃႈဢမ်ႇႁူႉၶႃႈၼႃႇ ပိူၼ်ႈဝႃႈ ၵူၼ်းမိူင်းတႆးၵေႃႈပဵၼ်ၼမ်မိူၼ်ၵၼ်ႁဵတ်းၼႆၶႃႈဢေႃႈ။ လွၵ်းလၢႆးႁႄႉၵင်ႈမၼ်းသမ်ႉပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၶေႃႈထီႉၼိုင်ႈၶႃႈ ႁႂ်ႈလႆႈၵိၼ်ၼမ်ႉပၼ်ႁႂ်ႈပဵင်းပေႃးၶႃႈၼေႃႈ။ ၼိုင်ႈဝၼ်းၼႆႉ ႁူၵ်းထိုင်ပႅတ်ႇၵွၵ်းၼႆၶႃႈ။ ၶေႃႈထီႉသွင်ၼႆႉၵေႃႈ ယႃႇပေၵိၼ်ဢႃႇႁႃႇရတၢင်းၵိၼ်တီႈဢၼ်မၼ်းၸဵမ်းၼႃႇပူၼ်ႉတီႈ ဝၢၼ်ပူၼ်ႉတီႈႁဵတ်းၼႆၶႃႈဢေႃႈ။ သင်ၵၢၼ်ၵိၼ် ၵၢၼ်တီႈႁဝ်းၶႃႈၵိၼ်ၸဵမ်းၼႃႇပူၼ်ႉတီႈ မၼ်းတေမီး သူဝ်ႇတီႇယမ်ႇၶႃႈၼေႃႈ။ သူဝ်ႇတီႇယမ်ႇၼႂ်းၽၢႆဢွၼ်ႇႁဝ်းၶႃႈၼႆႉၼမ်ၼႆၶႃႈ။ လႄႈ ၶႅလ်ႇသီႇယမ်ႇ ၶႅလ်ႇသီႇယမ်ႇၼႆႉသမ်ႉၼႆ မၼ်းၵေႃႈသမ်ႉ ပိူၼ်ႈႁႂ်ႈမၼ်းတေဢွၵ်ႇမႃးတၢင်းၽၢႆဢွၼ်ႇ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ပေႃးဝႃႈၵႆႉၵႆႉၵိၼ် ၵႆႉၵႆႉၵိၼ်ၼမ်ၼႃႇၼႆၵေႃႈ မၼ်းၵေႃႈႁဵတ်းႁႂ်ႈမီးတိုဝ်ႉတၢင်းပဵၼ်ၼိဝ်ႉပဵၼ်လီႉ ႁဵတ်းၸိူင်ႉၼႆလၢႆ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈပဵၼ်ၼမ်ႉဝၢၼ်ၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၼမ်ႉဝၢၼ်ၶႃႈၼေႃႈ ၼမ်ႉၶူၵ်ႉဝႃႈ ၼမ်ႉမၢၵ်ႇမႆႉ ဢၼ်တီႈပိူၼ်ႈ မၼ်းဢမ်ႇၸႂ်ႈၼမ်ႉသၽႃႇဝ တီႈဢၼ်ပိူၼ်ႈသႂ်ႇၵိူဝ်ဝၢၼ်ၼမ်ၼမ် တီႈမၼ်းဝၢၼ်ၼမ်ၼမ်ၼၼ်ႉၶႃႈၼႃႇ။ ၼမ်ႉၸိူဝ်းၼႆႉသမ်ႉၼႆ မၼ်းမီးၵရူတ်ႇယူႇရိၵ်ႉၼႂ်းလိူတ်ႈသုင်ၼႆၶႃႈ။ ၵရူတ်ႇဢၼ်ၼႆႉယဝ်ႉၼႆၶႃႈၼေႃႈ မၼ်းၵေႃႈတေတူၵ်းၵႂႃႇၼႂ်း ဢၼ်သဵၼ်ႈၽၢႆဢွၼ်ႇႁဝ်းဝႃႈ သင်ဝႃႈႁဵတ်းၸိူင်ႉၼႆႁေၵေႃႈ မၼ်းၸၢင်ႈႁဵတ်းႁႂ်ႈပဵၼ်ၼိဝ်ႉ ပဵၼ်ၵွၼ်ႈၼိဝ်ႉ ႁၢင်ႈႁဵတ်းၸိူင်ႉၼႆလႆႈၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ဢမ်ႇၵိၼ်ၼိူဝ်ႉသတ်းၼမ်ၼႃႇပူၼ်ႉတီႈ ႁဵတ်းၸိူင်ႉၼႆၶႃႈၼႃႇ။ ၵၢၼ်တီႈႁဝ်းၶႃႈၵိၼ်ဢႃႇႁႃႇရတၢင်းၵိၼ်တီႈမီးပရူဝ်ႇတိၼ်းသုင်ၼၼ်ႉၼႆ မၼ်းၵေႃႈတေႁဵတ်းႁႂ်ႈ သၢၼ်ဢၼ်ႁဵတ်းႁႂ်ႈပဵၼ်ၼိဝ်ႉၼႆႉ တိူဝ်းၼမ်မႃးၼႆၶႃႈဢေႃႈ။ ၶေႃႈထီႉသီႇၶႃႈ ႁႂ်ႈလႆႈဢွၵ်ႇဢဵၼ်ဢွၵ်ႇႁႅင်းယူႇတႃႇသေႇၶႃႈ။ ၵၢၼ်တီႈႁဝ်းၶႃႈ ဢွၵ်ႇဢဵၼ်ဢွၵ်ႇႁႅင်းတူင်ႉၼိုင်ပၼ်တီႈဢေႇသုတ်းမၼ်း ၼိုင်ႈဝၼ်းလႄႈ 30 မိၼိတ်ႉၼႆၵေႃႈ မၼ်းတေလီၼၼ်ႉၶႃႈၼႃႇၼေႃႈ။ ၶေႃႈထီႉႁႃႈၼႆႉၵေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈ ၽၢႆႇဢွၼ်ႇ ၶႂ်ႈၵႂႃႇႁွင်ႈၼမ်ႉၼႆၸိုင် ႁႂ်ႈလႆႈၵႂႃႇပၼ်ၵမ်းလဵဝ် ယႃႇပေယဵၼ်ႇ ယႃႇပေၵၼ်ႈၼႆၶႃႈၼေႃႈ။ ၶေႃႈထီႉႁူၵ်းၼႆႉၵေႃႈ ယႃႇပေသိုဝ်ႉဝီႇတႃႇမိၼ်ႇ ဢမ်ႇၼၼ်ၵေႃႈ တၢင်းထႆးၶဝ်တေႁွင်ႉဝႃႈ อาหารเสริม ၶႃႈၼေႃႈ ၸိူဝ်းၼႆႉမႃးၵိၼ်ၼႆၶႃႈဢေႃႈ။ ၼႆႉတႄႉၵေႃႈ မၼ်းတေမီးမိူၼ်ၼင်ႇ ဝီႇတႃႇမိၼ်ႇ ႁဵတ်းႁႂ်ႈၽိဝ်လီၽိဝ်ႁၢင်ႈဝႃႈ ယဝ်ႉၵေႃႈ อาหารเสริม ၵိၼ်ယဝ်ႉတေၸွႆႈပၢႆးယူႇလီ သင်ၸိူဝ်းၼႆႉ တူဝ်ယၢင်ႇမၼ်းႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈသိုဝ်ႉၸိူဝ်းၼႆႉ ၵႆႉၵႆႉမႃးၵိၼ်ၼႆၵေႃႈ မၼ်းတေတိူဝ်ႉၶိူၵ်ႈပၢႆးယူႇလီႁဝ်းၼႆၶႃႈဢေႃႈ။ ၵၢၼ်တီႈႁဝ်းၶႃႈၵိၼ်ဝီႇတႃႇမိၼ်ႇၼမ်ၼႃႇပူၼ်ႉတီႈၼႆႉၼႆ ယိင်ႈၶႅၼ်းၽိူမ်ႉ ႁဵတ်းႁႂ်ႈႁဝ်းၶႃႈၼၼ်ႉ မီးတိုဝ်ႉတၢင်းပဵၼ်လႆႈၼမ် ႁဵတ်းၸိူင်ႉၼႆၶႃႈ။ သင်ဝႃႈႁဝ်းၶႃႈတေလႆႈၵိၼ်ဝီႇတႃႇမိၼ်ႇ ဢမ်ႇၼၼ်ၵေႃႈ อาหารเสริม ယႃႈဢဵၼ်ယႃႈႁႅင်းဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ ႁဝ်းလူဝ်ႇလႆႈသတိႁေၵိၼ် ယႃႇပေလႃႈလီႈၵိၼ်။ မိူၼ်ၼင်ႇမၢင်ၵေႃႉၼႆႉ ယုမ်ႇလီၵိၼ်ဝၢၼ်ႁႃႉၼႆ တိုၼ်းတေလႆႈၵိၼ်ဝီႇတႃႇမိၼ်ႇၸွႆႈႁႃႉ ယႃႈၸွႆႈႁႃႉၼႆ ႁဝ်းၸင်ႇၵိၼ်ၼၼ်ႉၶႃႈၼႃႇ။ ပေႃးဝႃႈႁဝ်းၶႃႈယူႇလီၵိၼ်ဝၢၼ်ယူႇႁေလႄႈ ႁဝ်းၶႃႈသမ်ႉၵႆႉၵႆႉၵိၼ်ၼႃႇ ၵႆႉၵႆႉၵိၼ်ၼႃႇၼႆၵေႃႈ လိူဝ်သေဝႃႈမၼ်းတေတိူဝ်ႉတပ်းတိူဝ်ႉတႆႁဝ်းယဝ်ႉ တေၸၢင်ႈႁဵတ်းႁႂ်ႈမီးတိုဝ်ႉတၢင်းပဵၼ် ဢၼ်ၼိဝ်ႉၼႂ်းတႆပဵၼ်လီႉ ဢၼ်ဝႃႈၼႆႉလႆႈငၢႆႈႁဵတ်းၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁူင်းယႃ ရႃႇမႃႇထိပတီႇ ၸၼ်ႉၸွမ်မႁိတူၼ်းၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၼင်ႇႁိုဝ်တေၸၢင်ႈပဵၼ်ၶေႃႈၾၢင်ႉထိုင်ပၼ်ပီႈၼွင်ႉၶႃႈ တင်းၼမ်တင်းလၢႆၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵႆၽေးႁႂ်ႈလႆႈၸၢင်ႈဝႄႈၽေးဝႆႉၵွၼ်ႇႁဵတ်းၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။